မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈဝႃးဝၼ်းထီႉ 1 လိူၼ်မေႇ ပီ 2025 ၼႆႉ ပဵၼ်ဝၼ်းႁႅင်းၵၢၼ်လုမ်ႈၾႃႉလႄႈ ႁႅင်းၵၢၼ်ၼႂ်းဝဵင်းၵဵင်းမႂ်ႇ ပႃးၸဵမ်ၸုမ်းတူင်ႉၼိုင်သုၼ်ႇလႆႈၵူၼ်း ဢွၼ်တူင်ႉၼိုင်ပႆတၢင်းၼႄၵၢင်ၸႂ် တုၵ်းယွၼ်းသုၼ်ႇလႆႈၽဵင်ႇပဵင်း ၸိူဝ်းၶဝ်လႆႈတုၵ်းယွၼ်းသင် မုင်ႈမွင်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢေႃႈၶႃႈ ယူႇတီႈႁဝ်းၶႃႈ တင်းၵုမ်ႇမႄႈဝၢၼ်ႈ တီႈဢၼ်ၶပ်းၶိူၼ်ႈယူႇၽွင်းယၢမ်းတေႃႈလဵဝ်ၼႆႉၼႆတႄႉ မိူၼ်ၸိူင်ႉၼင်ႇ ႁဝ်းၶႃႈလုၵ်ႈၸၢင်ႈႁဵတ်းၵၢၼ်ၼႂ်းႁိူၼ်းယေးၼႆႉ ဢမ်ႇပႆႇၶဝ်ႈထိုင်လႆႈ สิทธิของประกันสังคม ၼႆလႄႈ ဢၼ်ၼႆႉၵေႃႈ ယိုၼ်ႈၼင်သိုဝ်တုၵ်းယွၼ်း တွၼ်ႈတႃႇ สิทธิประกันสังคม ၶွင်ၵုမ်ႇႁဵတ်းၵၢၼ်ၼႂ်းႁိူၼ်းယေးၼႆၶႃႈဢေႃႈ။ ဢေႃႈၶႃႈ တၢင်းယၢပ်ႇၽိုတ်ႇ ဢၼ်ႁႅင်းၵၢၼ်ႁဝ်းလႆႈထူပ်းလႄႈၶႃႈၼေႃႈ ၼိုင်ႈ မိူၼ်ၸိူင်ႉၼင်ႇ ၵႃႈႁႅင်းတီႈႁဝ်းၶႃႈလႆႈမႃးလႄႈ ၵႃႈၸႂ်ႉၸၢႆႇ တီႈဢၼ်မၼ်း เพิ่มเติมขึ้น ၼႆႉ မၼ်းတႅၵ်ႇတၢင်ႇၵၼ်ၼမ်တႄႉတႄႉဢေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၼႂ်းပီသွင်ပီၼႆႉၵေႃႈ လွင်ႈတုမ်ႉယွၼ်ႈႁႅင်းၼႃႇၼႆၵေႃႈ တႃႇတေႁဵတ်းဝတ်းႁဵတ်းဝႂ်ၵေႃႈ ယၢပ်ႇၽိုတ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵႃႈၸႂ်ႉၸၢႆႇၵေႃႈ သုင်ႁႅင်းလိူဝ်တႄႉတႄႉၶႃႈဢေႃႈ။ ၵေႃႈ ဢၼ်ၶႂ်ႈတုၵ်းယွၼ်းၼႆႉၵေႃႈ ၶႂ်ႈႁႂ်ႈၽၢႆႇလူင်ပွင်ၸိုင်ႈ တင်းဢၼ်တီႈ ၵဵဝ်ႇၶွင်ႈၼၼ်ႉၶႃႈၼေႃႈ ၵေႃႈၶႂ်ႈႁႂ်ႈ ၵဵဝ်ႇၵပ်းလွင်ႈဝတ်းဝႂ် ပီႈၼွင်ႉႁႅင်းၵၢၼ်ႁဝ်းၶႃႈၼႆႉ ႁႂ်ႈတေႃႇပၼ် မိူၼ်ၸိူင်ႉဝႃႈ ႁႂ်ႈတေႃႇငၢႆႈ။ မိူဝ်ႈလဵဝ်ၼႆႉၵေႃႈ မိူၼ်ၸိူင်ႉဝႃႈ ဝတ်းဝႂ်ၼႆႉၵေႃႈ မၼ်းတေယၢင်ႈၶဝ်ႈမႃးၼႂ်း 1 ပီတဵမ်ၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵိုတ်းတူဝ်ထႅင်ႈလၢႆလိူၼ်ၵူၺ်းၼႆ သမ်ႉ ဝတ်းဝႂ်ၼႆႉၼႆႉ ပႆႇတေႃႇလႆႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်လွင်ႈတီႈဢၼ်တႃႇတေတေႃႇဝႂ်ႁဵတ်းၵၢၼ် တႃႇတေသိုပ်ႇယူႇၵႂႃႇလႄႈ တွၼ်ႈဝီႇသႃႇၸိူဝ်းၼႆႉၼႆႉ မၼ်းၵေႃႈပႆႇလႆႈႁဵတ်းႁႂ်ႈမဵဝ်း တိုၵ်ႉၶမ်ဝႆႉယူႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၼႆႉၵေႃႈ ပဵၼ်လွင်ႈဢၼ်မႆႈၸႂ်လႄႈ ၶႂ်ႈႁႂ်ႈတုၵ်းယွၼ်းဝႃႈ ႁႂ်ႈၸဝ်ႈၼႃႈတီႈၶဝ် ၸွႆႈဢုပ်ႇဢူဝ်းႁႂ်ႈလႄႈ ႁဵတ်းၸွမ်းၼင်ႇၶၵ်ႉတွၼ်ႈမၼ်းၼႆႉ ၶၼ်ၶၼ်ဝႆးဝႆးၼႆၶႃႈဢေႃႈ။ ႁဝ်းၵေႃႈႁၼ်ဝႃႈ တၢင်းယၢပ်ႇၽိုတ်ႇၼၢင်းယိင်းႁဝ်းၼႆႉ မၼ်းပဵၼ်ၶေႃႈၵဵဝ်ႇတီႈၼၢင်းယိင်းႁဝ်း မၼ်းယၢပ်ႇၽိုတ်ႇတႄႉတႄႉ ပေႃးပဵၼ်မႃးၵေႃႈ လူဝ်ႇလႆႈၵႂႃႇႁႃမေႃၶႃႈၼေႃႈ။ ၵွပ်ႈၼႆလႄႈ ပေႃႈလဵင်ႉမႄႈလဵင်ႉၶဝ် ၵမ်ႈၼမ်ၵေႃႈ ဢမ်ႇၶႂ်ႈပၼ်လႃးႁႂ်ႈၼႆ။ တႄႇမၢင်ပွၵ်ႈ ၼၢင်းယိင်းႁဝ်းၼႆႉ မၼ်းသႃမၢတ်ႈႁဵတ်းၵၢၼ်လႆႈဢေႃႈ ႁႂ်ႈၼႆ ပဵၼ်ၸိူင်ႉၼႆဢေႃႈ။ မိူဝ်ႈလဵဝ် ၸုမ်းပီႈၶဝ်ၵေႃႈ မီးတၢင်းတုၵ်းယွၼ်းဝႃႈ ပေႃးႁဝ်းပဵၼ်မဵၼ်းၼႆ ႁဝ်းလူဝ်ႇလႃးလႆႈ ႁဵတ်းၼႆၶႃႈၼေႃႈ။ ႁဝ်းလူဝ်ႇယုတ်းၵၢၼ်ယုတ်းငၢၼ်းႁဝ်းလႆႈ ၸိူင်ႉၼႆ။ ၵမ်းၼႆႉ ပီႈၶဝ်ႁၼ်တၢင်းၼၢင်းယိင်းဝႃႈ ၵွပ်ႈယၢင်ႇၼၢင်းယိင်းတွင်ႈ ပေႃးပဵၼ်မဵၼ်းၼႆ တွင်ႈလႃးလႆႈ ႁဵတ်းၼႆၼေႃႈ။ လႄႈၵေႃႈ လႃးလူၺ်ႈတီႈဝႃႈ ပေႃႈလဵင်ႉမႄႈလဵင်ႉႁဝ်းၼႆႉ ဢမ်ႇလူဝ်ႇႁပ်ႉငိုၼ်းႁဝ်း ၸိူင်ႉၼၼ်ၶႃႈၼေႃႈ။ ဢေႃႈ ပဵၼ်ၸိူင်ႉၼႆဢေႃႈ။